ၶွင်ၵူၼ်းမိူင်းရတ်ႉသျႃးၵႂႃႇၼႆႉ ဢၼ်ၼႆႉပဵၼ်တၢင်းတူၵ်းယွၼ်းၶွင်ရတ်ႉသျႃး။ ယဝ်ႉၵေႃႈ ယူႇၶရဵၼ်း ယႃႇပေၶဝ်ႈၼႃႇတူဝ်ႇ ယႃႇပေၶဝ်ႈ EU။ ၵမ်းၼႆႉ တပ်ႉသိုၵ်းယူႇၶရဵၼ်းၼႆႉ ယႃႇပေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် ႁႂ်ႈပဵၼ်တပ်ႉသိုၵ်းဢွၼ်ႇလဵၵ်ႉလဵၵ်ႉ လႄႈ ၵႅတ်ႇၶႄတူဝ်ၵဝ်ႇဝႆႉ ယႃႇပေၽိူမ်ႉႁႅင်းသိုၵ်း ယႃႇပေၽိူမ်ႉႁႅင်းၶိူင်ႈၵွင်ႈၵၢင်ႇ ႁႂ်ႈယူႇပဵၼ်သိုၵ်းဢၼ်ၵႅတ်ႇၶႄ ဝၢၼ်ႈဝဵင်းၸဝ်ႈၵဝ်ႇ မွၵ်ႈၵႃႈၼၼ်ႉ ပဵၼ်သိုၵ်းၵႅတ်ႇၶႄတူဝ်ၵဝ်ႇၵူၺ်းၼႆႉ ရတ်ႉသျႃးၵေႃႈ တူၵ်းယွၼ်းတူဝ်ၼႆႉၶႃႈ။ ၵူၺ်းၵႃႈ ယူႇၶရဵၼ်းၼႆႉ ပဝ်ႉမၢႆၶွင်မၼ်းၼႆႉ ၶႂ်ႈပဵၼ်မႁႃႇဢမ်းၼၢတ်ႈတၢင်းၵၢၼ်သိုၵ်းယဝ်ႉၼႃႇ။ ဢၼ်မၼ်း ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ယိူင်းဢၢၼ်းၼႆႉ ႁႂ်ႈမႃး ႁႂ်ႈပဵၼ်လႆႈ မႁႃႇဢမ်းၼၢတ်ႈတၢင်းၵၢၼ်သိုၵ်း ဝၼ်းမိူဝ်းၼႃႈၼၼ်ႉၶႃႈၼေႃႈ။ လိူဝ်ၼၼ်ႉၵေႃႈ ႁႂ်ႈလႆႈၶဝ်ႈပႃးၼႃႇတူဝ်ႇ ၵမ်းၼႆႉ ၽႅၼ်ႇလိၼ်ဢၼ်ရတ်ႉသျႃးယိုတ်းၵႂႃႇၸိူဝ်းၼၼ်ႉၵေႃႈ ႁႂ်ႈပၼ်ၶိုၼ်းယူႇၶရဵၼ်းၼႃႇ။ ႁဵတ်းၼႆ သင်ဝႃႈ တင်းသွင်ၽၢႆႇၼႆႉ မၼ်းၽႃႇမိုဝ်းပဵၼ်လင်မိုဝ်းၼၼ်ႉၼႃႇၼေႃႈ။ မၼ်းၵေႃႉၼိုင်ႈတူၺ်းၵေႃႈ ပဵၼ်တူဝ်ႁူၵ်းၵူၺ်း၊ ၵေႃႉၼိုင်ႈတူၺ်းမႃးၵေႃႈ ပဵၼ်တူဝ်ၵဝ်ႈၵူၺ်းၼႃႇ။ မၼ်းၶဝ်ႈၵၼ်လႆႈၼၼ်ႉၶႃႈၼေႃႈ။ ၸွင်ႇလႄႈ တင်းသွင်ၽၢႆႇၼႆႉ ၶတ်းၸႂ်ယဝ်ႉၼႃႇ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ်ၵေႃႈ ၶတ်းၸႂ်မႃးယဝ်ႉဝႃႈ ႁႂ်ႈသွင်ၽၢႆႇၼႆႉ ဢုပ်ႇၵၼ်တူၵ်းလူင်းၵၼ် ၵိုတ်းတိုၵ်းၵၼ်ၼႃႇ။ မိူဝ်ႈလဵဝ်တႄႉ ယူးရူပ်ႉၶဝ်တင်းမိူင်းၼေႃႈ၊ ယူးရူပ်ႉလၢႆလၢႆမိူင်းၼႃႇ ၼႂ်းလုၵ်ႈၸုမ်းယူးရူပ်ႉတင်းသဵင်ႈ တူၵ်းယွၼ်း ႁႂ်ႈၵိုတ်းတိုၵ်းၵၼ် 1 လိူၼ်။ ၵူၺ်းၵႃႈ တင်းရတ်ႉသျႃးၵေႃႈ ပႆႇယွမ်း၊ တင်းယူႇၶရဵၼ်းၵေႃႈ ပႆႇယွမ်း။ ယူႇၶရဵၼ်းတႄႉ ၶႂ်ႈယွမ်းဢေႃႈ၊ ယွမ်းၵိုတ်းတိုၵ်းၵၼ် 1 လိူၼ်။ ယူႇၶရဵၼ်းၼႆႉ ပဵၼ်တၢင်းတူၵ်းယွၼ်းၶွင်ယူႇၶရဵၼ်းဢေႃႈ။ ပေႃးဝႃႈ ၼႂ်းၶၢဝ်းတၢင်းၵိုတ်းၵၼ် 1 လိူၼ်ၼၼ်ႉၼႆႉ ယဝ်ႉၵေႃႈ ပိၼ်ႇလႅၵ်ႈလၢႆႈၵူၼ်းၵၼ်၊ ဢၼ်သိုၵ်းရတ်ႉသျႃး ၺွပ်းလႆႈၶွင်ယူႇၶရဵၼ်းၵေႃႈ ႁႂ်ႈပၼ်ၶိုၼ်း၊ ဢၼ်သိုၵ်းယူႇၶရဵၼ်း ၺွပ်းလႆႈသိုၵ်းရတ်ႉသျႃးၵေႃႈ ႁႂ်ႈသူင်ႇၶိုၼ်း၊ လႅၵ်ႈတူဝ်သိုၵ်းၵၼ်ၼႆႉ တူၵ်းလူင်းၵၼ် ႁႂ်ႈၵိုတ်းတိုၵ်း 1 လိူၼ်ၼႆႉ။ ၵူၺ်းၵႃႈဝႃႈ ရတ်ႉသျႃးၼႆႉ မၼ်းဝႃႈ မၼ်းပေႉပုၼ်ႈဝႆႉဢႃႈ၊ မၼ်းၵေႃႈ တေဢမ်ႇယွမ်းၵိုတ်း တေသိုပ်ႇတိုၵ်းၵႂႃႇ။ ဢၼ်ၼႆႉၵေႃႈ သင်ဝႃႈပဵၼ်ပၢင်တိုၵ်းဢၼ်ၵိုတ်းၼႆၵေႃႈ ႁႂ်ႈယႃႇပေႁႂ်ႈၵိုတ်းမွၵ်ႈလိူဝ်ၼႃႇ၊ ႁႂ်ႈပဵၼ်ပၢင်တိုၵ်းၵိုတ်းၶၢဝ်းယၢဝ်း။ ယူႇၶရဵၼ်းၵေႃႈ ယႃႇပေၼွၼ်းၽၼ်တႃႇတေၶဝ်ႈၼႃႇတူဝ်ႇ၊ ယဝ်ႉၵေႃႈ ယႃႇပေၶဝ်ႈ EU ၼႃႇ။ ယဝ်ႉၵေႃႈ ၽႅၼ်ႇလိၼ်ၼႆႉၵေႃႈ ယွမ်းပၼ်ၼႃႇ။ ဝႃႈလႆႈၶိုပ်ႈၶၢဝ်ႇသွင်ၼႃႇ တွၼ်ႈတႃႇရတ်ႉသျႃးၶႃႈၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းၶွင်မိူင်းဢမေႇရိၵၢၼ်ႇ သမ်ႉဝႃႈႁိုဝ်လႃႇၼႆ ပေႃးဝႃႈ ပွၵ်ႈၵမ်းၼႆႉလႄႈ ဢမ်ႇဢုပ်ႇၵၼ်လႆႈၵေႃႈ တူဝ်ႇၼႄႇထရမ်ႉၼၼ်ႉ တေဢမ်ႇသူၼ်ၸႂ်ဢႃႈၼႃႇ၊ တေဢမ်ႇသူၼ်ၸႂ်ၼႆႉ မၢႆထိုင်ဝႃႈ တေဢမ်ႇၸွႆႈၽၢႆႇလႂ်ၶႃႈၼႃႇ။ တေဢမ်ႇယူႇၵၢင်မၼ်းဢႃႈၼႃႇ၊ မၼ်းတေလိူၵ်ႈၽၢႆႇလႂ်ၽၢႆႇၼိုင်ႈၼႆႉ။ ဢၼ်ၶတ်းၸႂ်ႁႄႉႁၢမ်ႈ ၶတ်းၸႂ်တုၵ်းယွၼ်း ၶတ်းၸႂ်ၸေႉၸႃႉပၼ် ႁႂ်ႈသွင်မိူင်းၼႆႉ ႁူပ်ႉၺႃးၵၼ်ၵေႃႈ ႁဵတ်းမႃးယဝ်ႉ။ ၵူၺ်းၵႃႈဝႃႈ ပူႇတိၼ်ႇၼႆႉ မိူၼ်ၵူၼ်းယွင်ႇၵေႃႉၼိုင်ႈၵူၺ်း၊ မၼ်းမီးၼမ်ႉၸႂ်ၶႂ်ႈႁႂ်ႈမိူင်းၵတ်းယဵၼ်။ မၼ်းလႆႈဝူၼ်ႉႁၼ်ၵူၼ်းမိူင်းရတ်ႉသျႃးၼႆႉ ၵူၼ်းမိူင်းရတ်ႉသျႃး ဝႃႈယူႇၶရဵၼ်းဝႃႈ တေႃႇ 1 လိူၼ်ၼႆႉ တေႃႇ 1 လိူၼ် တေႃႇ 1 ဢႃးတိတ်ႉ တေႃႇ 1 ဝူင်ႈၶႃႈၼေႃႈ တၢႆၵႂႃႇ 5000 ၵေႃႉ 5000 ၵေႃႉၼႆႉ တၢႆလႆႈၶႃႈၼႃႇ။ ဢၼ်ပဵၼ်ပရထႃးၼႃးထိပေႃးတီးၶွင်ဢမေႇရိၵၢၼ်ႇၶဝ်လၢတ်ႈၼၼ်ႉၶႃႈၼေႃႈ။ ဢၼ်ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉဝႃႈ ဢၼ်ႁႂ်ႈႁဵတ်းသိုၵ်း ဢၼ်ႁဵတ်းႁႂ်ႈၵူၼ်းမိူင်းၵူၼ်းသိုၵ်းတၢႆၵႂႃႇၼႆႉ ၼပ်ႉႁူဝ်ႁဵင် ၼပ်ႉသီႇႁႃႈႁဵင်ၵေႃႉ တၢႆၵႂႃႇၼႆႉ ပူႇတိၼ်ႇဢမ်ႇသႂ်ႇၸႂ် ဢမ်ႇသူၼ်ၸႂ်တီႈၼႆႈၼႆႉ တေသိုပ်ႇၵႂႃႇတၢင်းၼႃႈၼႆႉ တေဢမ်ႇယုင်ႈၸွမ်းဢဝ်ၼႃႇ တေဢမ်ႇယူႇၵိုင်ႇၵၢင်ဢဝ် တေထွၼ်တူဝ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ် တူဝ်ႇၼႄႇထရမ်ႉၼႃႇ ထွၼ်တူဝ်မႃးယဝ်ႉၼႆႉ မၼ်းတေထွၼ်တူဝ်မႃးသေလႄႈ ပႂ်ႉႁဵတ်းၵူၼ်းတူၺ်းပွႆးၵူၺ်းၶႃႈ။ ၼၼ်ႉၵေႃႈ ထွၼ်တူဝ်မႃးသေလႄႈ တေပၼ်ႁႅင်းယူႇၶရဵၼ်းတဵမ်တီႈ မိူၼ်ၸိူင်ႉၼင်ႇ မိူဝ်ႈပၢၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇႁႃႉၼႆႉ ၵေႃႈပႆႇၸၢင်ႈဝႃႈလႆႈၶႃႈၼေႃႈ။ တီႈၼႆႈ ႁဝ်းၶႃႈတေလႆႈသိုပ်ႇတူၺ်းၵႂႃႇထႅင်ႈတၢင်းၼႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၵၢၼ်မိူင်းၶွင်ယူႇၶရဵၼ်းလႄႈရတ်ႉသျႃး 1 ဝၼ်းၼပ်ႉ ဝၼ်းမၼ်းၼမ်မႃး ပီမၼ်းၼမ်မႃး လိူၼ်မၼ်းၼမ်မႃးၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉ ယိင်ႈယႂ်ႇမႃး ၶိူင်ႈလၢၵ်ႈၼၢၵ်ႈၼၼ်ႉ ၶိုတ်းၵၢပ်ႈမႃးၼႆႉ ဢၼ်ၼႆႉ ႁဝ်းၶႃႈၵေႃႈ တေလႆႈသိုပ်ႇတူၺ်းထႅင်ႈဝႃႈ ရတ်ႉသျႃးၸွင်ႇတေၶိုၼ်း မီးၼႅဝ်းတၢင်းပွႆးဝူၼ်ႉ တႃႇတေၸႂ်ႉၼိဝ်းၶလီးယႃးယူႇႁိုဝ်။ သင်ဝႃႈၸႂ်ႉ ၸွင်ႇသမ်ႉၵိုင်ႇတၢၼ်ႇတေၸႂ်ႉၼႆႉ တႃႇတေယိုဝ်းမိူင်းယူႇၶရဵၼ်း မိူင်းလဵၵ်ႉလဵၵ်ႉမိူင်းၼိုင်ႈ တေလႆႈၸႂ်ႉၼိဝ်းၶလီးယႃးၼႆႉ သမ်ႉတေၵႂႃႇတုမ်ႉတိူဝ်ႉတေႃႇလၢႆလၢႆမိူင်းၼႆႉ ၸွင်ႇရတ်ႉသျႃးတေႁတ်းၸႂ်ႉၼႆႉ ဢၼ်ၼႆႉၵေႃႈ ပဵၼ်ဢၼ်တီႈလၢႆလၢႆမိူင်းၶဝ် ပၵ်းတႃပႂ်ႉတူၺ်းယူႇ ၵူႈၶိင်ႇၵူႈၶၢဝ်းၶႃႈၼေႃႈ။ ႁႂ်ႈၶိုတ်းတၼ်း ၶိင်ႇၶၢဝ်းၶၢဝ်းယၢမ်းမၼ်းၼႆႉ ဢၼ်ၼႆႉၵေႃႈ ပဵၼ်ဢၼ်ၼႃႈလီသူၼ်ၸႂ်ၼိုင်ႈၶႃႈၼေႃႈ။ ၵမ်းၼႆႉ လိူဝ်သေပၢင်တိုၵ်းယူႇၶရဵၼ်းလႄႈရတ်ႉသျႃးယဝ်ႉၼၼ်ႉၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ပၢင်တိုၵ်းဢိတ်ႇသရေးလႄႈ ႁႃးမၢတ်ႉၶႃႈၼေႃႈ။ တီႈၼႆႈၼႆႉလႄႈ ႁႃးမၢတ်ႉၼႆႉၵေႃႈ တေယူႇၼႂ်းမိူင်းပႃႇလႅတ်ႉသတၢႆးၶႃႈၼေႃႈ။ ၵမ်းၼႆႉ မၼ်းတေမီးမႃးထႅင်ႈ ႁိတ်ႉပူႇလႃႉၵေႃႈ ယဵၼ်လူင်းၵႂႃႇဢိတ်းဢွၼ်ႇ၊ ၵူၺ်းၵႃႈ ႁႃးမၢတ်ႉၼႆႉ မၼ်းပႆႇယဵၼ်လႆႈၼႃႇ။ ၵမ်းၼႆႉ ဢၼ်ပဵၼ်ဢမေႇရိၵၢၼ်ႇၶဝ်သမ်ႉဝႃႈ ႁႂ်ႈဢိတ်ႇသရေးၼႆႉ ၵိုတ်းပၢင်တိုၵ်းၼေႃႈ၊ ပွင်ႇဝႃႈ တင်းသွင်ၽၢႆႇ ၵိုတ်းပၢင်တိုၵ်းတေႃႇၵၼ်။ ၵမ်းၼႆႉ ၾရင်ႇသဵတ်ႈ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး မႃးၶူင်းၵေႃႈ မၼ်းၸဝ်ႈၵေႃႈလၢတ်ႈဝႃႈ ပေႃးဝႃႈ ဢိတ်ႇသရေးၼႆႉ တေတိုၵ်ႉသိုပ်ႇၵႂၢတ်ႇလၢင်ႉ ၵူၼ်းမိူင်းသၼုၼ်ႇၵႃႇသႃႇ ဢၼ်ယူႇၼႂ်းပိုၼ်ႉတီႈႁႃးမၢတ်ႉၶဝ်ၼၼ်ႉၶႃႈၼေႃႈ။ ဢၼ်ပဵၼ်ၾရင်ႇသဵတ်ႈၼႆႉ တေပိၵ်ႉပၢႆးမၢၵ်ႈမီး တေပိၵ်ႉပၢႆးမၢၵ်ႈမီးပႅတ်ႈ ဢိတ်ႇသရေးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢိတ်ႇသရေးလႄႈတင်းၾရင်ႇသဵတ်ႈၼႆႉၵေႃႈ မိူဝ်ႈတၢင်းၶဝ်ပဵၼ်မႁႃႇမိၵ်ႉဝႆႉလီၵၼ်ၵေႃႈ ၵူၺ်းဝႃႈ ဝၢႆးလင်မႃးၼႆႉ မၼ်းၵေႃႈမီးလွင်ႈတွၵ်ႇတႅၵ်ႇၵၼ်ၼႃႇ။ ယွၼ်ႉပိူဝ်ႈၼႆ လၢႆလၢႆမိူင်းၼႆႉ ဢွၼ်ၵၼ်ၵၢဝ်ႇႁႃၵၢဝ်ႇၼႄဝႃႈ ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ ဢမ်ႇသူၼ်ၸႂ်လွင်ႈၵူၼ်းလူႉၵူၼ်းတၢႆ တိုၵ်ႉသိုပ်ႇၸုၵ်းပၼ်ႁႅင်းယူႇ ဢိတ်ႇသရေး။ ဢိတ်ႇသရေးၼႆႉ ၶႃႈလၢင်ႉၽဝ်ႇၽၼ်းၵူၼ်းယဝ်ႉ။ ဢိတ်ႇသရေးၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းယဝ်ႉၼႆ။ ၵမ်းၼႆႉ ၵျေႃႇတႅၼ်ႇၵေႃႈဢမ်ႇႁပ်ႉ ၵႃႇတႃႇၵေႃႈဢမ်ႇႁပ်ႉ မီးၽႂ်ႁပ်ႉၶႃႈ။